To be past tense. Verb to be လွင်ႈမီးပဵၼ် ၶၢဝ်းယၢမ်းပူၼ်ႉမႃး။ I, he, she, it, was. We, you, they, were. I was a student. ၵဝ်ၶႃႈၼႆႉ ပဵၼ်လုၵ်ႈႁဵၼ်းၵေႃႉၼိုင်ႈယဝ်ႉဢေႃႈ။ She was a teacher. မၼ်းၼၢင်းၼႆႉ ပဵၼ်ၶူးသွၼ်ၵေႃႉၼိုင်ႈယဝ်ႉဢေႃႈ။ It was a butterfly. ၼႆႉပဵၼ်ၵၢပ်ႇမိူဝ်ႈတူဝ်ၼိုင်ႈယဝ်ႉဢေႃႈ။ They were soldiers. ၶဝ်ၸိူဝ်းၼႆႉ ပဵၼ်သိုၵ်းယဝ်ႉဢေႃႈ။ Past tense ၶၢဝ်းယၢမ်းဢၼ်ပူၼ်ႉမႃး။ Yesterday မိူဝ်ႈဝႃး။ Last night ၶမ်ႈဝႃး။ Last week ဝူင်ႈပူၼ်ႉ။ Last month လိူၼ်ပူၼ်ႉ။ Last year ပီၵၢႆ။ 2 days ago ပူၼ်ႉမႃး 2 ဝၼ်း။ 2 months ago မိူဝ်ႈပူၼ်ႉမႃး 2 လိူၼ်။ 2 years ago မိူဝ်ႈပူၼ်ႉမႃး 2 ပီ။ Last Monday မိူဝ်ႈပူၼ်ႉမႃးဝၼ်းၸၼ်။ Last June မိူဝ်ႈပူၼ်ႉမႃးလိူၼ်ၵျုၼ်ႇ။ တႃႇတွင်း ၽၢႆႇလင် last ၼၼ်ႉ သႂ်ႇလႆႈ ၼိုင်ႈ သွင် သၢမ် ဝၼ်း ဝူင်ႈ လႄႈ လိူၼ် ပီ ၸႃႉၵႂႃႇ တီႈဢၼ်ပူၼ်ႉမႃးၼၼ်ႉ သႂ်ႇမၢႆၼပ်ႉၵႃႈႁိုဝ်ၵေႃႈလႆႈ။ မိူၼ်ၼင်ႇ last 3 days ပူၼ်ႉမႃး 3 ဝၼ်း။ I was a poet yesterday. ၵဝ်ၶႃႈၼႆႉ ပဵၼ်ၽူႈတႅမ်ႈဝွၵ်းၵေႃႉၼိုင်ႈယဝ်ႉဢေႃႈ မိူဝ်ႈဝႃး။ I was the warden last week. ၵဝ်ၶႃႈၼႆႉ ပဵၼ်ၽူႈၵွၼ်းႁူင်းႁဵၼ်းၵေႃႉၼိုင်ႈယဝ်ႉဢေႃႈ မိူဝ်ႈဝူင်ႈပူၼ်ႉ။ He was the critic last month. မၼ်းၸၢႆးပဵၼ်ၽူႈထတ်းသၢင်ပိူၼ်ႈယဝ်ႉဢေႃႈ မိူဝ်ႈလိူၼ်ပူၼ်ႉ။ He was the magistrate. မၼ်းၸၢႆးပဵၼ်ၽူႈထတ်းသိၼ်ၵေႃႉၼိုင်ႈယဝ်ႉဢေႃႈ။ He was the probation officer. မၼ်းၸၢႆးၼႆႉ ပဵၼ်ၵူၼ်းၸၢမ်းၼမ်ႉၵတ်ႉၵေႃႉၼိုင်ႈယဝ်ႉဢေႃႈ။ He was a publisher. မၼ်းၸၢႆးၼႆႉ ပဵၼ်ၽူႈပိုၼ်ၽႄႈၵေႃႉၼိုင်ႈယဝ်ႉဢေႃႈ။ He was the boss. မၼ်းၸၢႆးၼႆႉ ပဵၼ်ပေႃႈလဵင်ႉၵေႃႉၼိုင်ႈယဝ်ႉဢေႃႈ။ He was an astronomer. မၼ်းၸၢႆးၼႆႉ ပဵၼ်ၵူၼ်းတူၺ်းၼၵ်ႉၶၢတ်ႈၵေႃႉၼိုင်ႈယဝ်ႉဢေႃႈ။ He was a cameraman. မၼ်းၸၢႆးၼႆႉ ပဵၼ်ၵူၼ်းထၢႆႇၶႅပ်းႁၢင်ႈၵေႃႉၼိုင်ႈယဝ်ႉဢေႃႈ။ He was a trader. မၼ်းၸၢႆးၼႆႉ ပဵၼ်ၸဝ်ႈၵုၼ်ႇၵႃႉၵေႃႉၼိုင်ႈယဝ်ႉဢေႃႈ။ He was a busker. မၼ်းၸၢႆးၼႆႉ ပဵၼ်ၵူၼ်းယဵပ်ႉငိုၼ်းၵေႃႉၼိုင်ႈယဝ်ႉဢေႃႈ။ He was optician. မၼ်းၸၢႆးၼႆႉ ပဵၼ်ၵူၼ်းႁဵတ်းဝႅၼ်ႉတႃၵေႃႉၼိုင်ႈယဝ်ႉဢေႃႈ။ He was a gemologist. မၼ်းၸၢႆးၼႆႉ ပဵၼ်ၽူႈမီးပိင်ႇၺႃႇၽၢႆႇၵႅဝ်ႈသႅင်ၵေႃႉၼိုင်ႈယဝ်ႉဢေႃႈ။ He was an explorer. မၼ်းၸၢႆးၼႆႉ ပဵၼ်ၽူႈႁတ်းၸုၼ်ႉသေႁႃၵေႃႉၼိုင်ႈယဝ်ႉဢေႃႈ။ He was a sculptor. မၼ်းၸၢႆးၼႆႉ ပဵၼ်ၵူၼ်းၶႅၵ်ႇၶုၼ်ႁၢင်ႈၵေႃႉၼိုင်ႈယဝ်ႉဢေႃႈ။ He was a surgeon. မၼ်းၸၢႆးၼႆႉ ပဵၼ်မေႃယႃၽႃႇတတ်းၵေႃႉၼိုင်ႈယဝ်ႉဢေႃႈ။ He was an upholsterer. မၼ်းၸၢႆးၼႆႉ ပဵၼ်ၵူၼ်းႁဵတ်းၶိူင်ႈၸႂ်ႉတိုဝ်းၼႂ်းႁိူၼ်းၵေႃႉၼိုင်ႈယဝ်ႉဢေႃႈ။ He was the beggar. မၼ်းၸၢႆးၼႆႉ ပဵၼ်ၵူၼ်းယွၼ်းၵေႃႉၼိုင်ႈယဝ်ႉဢေႃႈ။ He was an employer. မၼ်းၸၢႆးၼႆႉ ပဵၼ်ၸဝ်ႈႁူင်းၵၢၼ်ၵေႃႉၼိုင်ႈယဝ်ႉဢေႃႈ။ He was a cowboy. မၼ်းၸၢႆးၼႆႉ ပဵၼ်ၵူၼ်းလဵင်ႉဝူဝ်းၵေႃႉၼိုင်ႈယဝ်ႉဢေႃႈ။ လၢႆးဢဝ် past tense ႁဵတ်းၶေႃႈထၢမ်ၶေႃႈတွပ်ႇ။ Was she a tailor? မၼ်းၼၢင်းၼႆႉ ပဵၼ်ၵူၼ်းယဵပ်ႉၶူဝ်းၵေႃႉၼိုင်ႈႁႃႉ။ Yes, she was. ၸႂ်ႈယဝ်ႉ။ No, she wasn't. ဢမ်ႇၸႂ်ႈယဝ်ႉ။ No, she was not. ဢမ်ႇၸႂ်ႈယဝ်ႉ။ Was it a butterfly? ၼႆႉပဵၼ်ၵၢပ်ႇမိူဝ်ႈတူဝ်ၼိုင်ႈႁႃႉ။ Yes, it was. ၸႂ်ႈယဝ်ႉ။ No, it wasn't. ဢမ်ႇၸႂ်ႈယဝ်ႉ။ No, it was not. ဢမ်ႇၸႂ်ႈယဝ်ႉ။ Were you actor? မႂ်းၼႆႉ ပဵၼ်တႆးၸိူင်းၵေႃႉၼိုင်ႈယဝ်ႉႁႃႉ။ Yes, I was. ၸႂ်ႈယဝ်ႉ။ No, I wasn't. ဢမ်ႇၸႂ်ႈယဝ်ႉ။ No, I was not. ဢမ်ႇၸႂ်ႈယဝ်ႉ။ Were they professors? ၶဝ်ၼႆႉ ပဵၼ်ၶူးမေႃလူင်ယဝ်ႉႁႃႉ။ Yes, they were. ၸႂ်ႈယဝ်ႉ။ No, they weren't. ဢမ်ႇၸႂ်ႈယဝ်ႉ။ No, they were not. ဢမ်ႇၸႂ်ႈယဝ်ႉ။